မႂ်ႇသုင်ၶႃႈ တႆးၵေႃႉၵူႈၵေႃႉၼေႃႈ။ ဢၼ်မိူဝ်ႈၼႆႉ ၶႃႈတေမႃးႁဵတ်းၽၵ်းထူဝ်ႇငွင်းၶူဝ်ႈ။ ထူဝ်ႇငွင်းၶူဝ်ႈၼႆႉ ၵမ်ႈၼမ်ၼမ် ၵူၼ်းတႆးၼိူဝ် ပိူၼ်ႈတေၵိၼ် ထူဝ်ႇငွင်းၶူဝ်ႈၼႆႉ ထူဝ်ႇငွင်းၶူဝ်ႈ လႄႈ ထူဝ်ႇၽူႈၽိူၵ်ႇၶႃႈၼႃႇ။ ထူဝ်ႇငွင်းၶူဝ်ႈၼႆႉ တေမီးယၢင်ႇလၢႆလၢႆၼႆႉ ဢွၼ်တၢင်းသုတ်းၵေႃႈ ၼိူဝ်ႉမူၼေႃႈ၊ ၼိူဝ်ႉမူ ထူဝ်ႇၽူႈၽိူၵ်ႇ ထူဝ်ႇငွင်း လႄႈၵေႃႈ ဢၼ်ၼႆႉပဵၼ်ၽၵ်းမီႇႁေႃ မၢၵ်ႇၽိတ်ႉ ဢၼ်ၼႆႉၶႃႈထုပ်ႉဢဝ်ဢၼ်ၼႆႉ ဢၼ်ၼႆႉၽၵ်းမီႇလႅင် ဢၼ်ၼႆႉပဵၼ်မၢၵ်ႇၶိူဝ်သူမ်ႈၶႃႈ၊ မၢၵ်ႇၶိူဝ်သူမ်ႈၼႆႉ ဝႆႉသႂ်ႇမိူဝ်ႈလိုၼ်း။ ဢၼ်ၼႆႉၼမ်ႉမၼ်းႁွႆၶႃႈ။ ပေႃးႁဝ်းႁဵတ်းမိူင်းႁဝ်းလႆႈ ၼမ်ႉမၼ်းႁွႆၼႆႉ ဢမ်ႇသႂ်ႇၵေႃႈလႆႈၶႃႈ။ ဢၼ်ၼႆႉၼမ်ႉပႃၶႃႈ။ ဢၼ်ၼၼ်ႉၼႆႉ ပႆႇပႃးမူတ်းၶႃႈ၊ တွင်ႈသႂ်ႇ ၽွင်ဝၢၼ် ၽွင်ဝၢၼ်ၼႆႉ ၵိူဝ်ဢိၼ်ႇၼႆႉၶႃႈ။ ဢွၼ်တၢင်းသုတ်း ၵွၼ်ႇႁဝ်းတေမႃးၶူဝ်ႈၼႆႉ ႁဝ်းတေလႆႈမႃးၶူဝ်ႈ ထူဝ်ႇၽူႈၽိူၵ်ႇၼႆႉ ဢွၼ်တၢင်းၶႃႈၼေႃႈ။ ၶူဝ်ႈထူဝ်ႇၽူႈၽိူၵ်ႇဢွၼ်တၢင်း ၵမ်းၼႆႉ မိူဝ်ႈလဵဝ်ႁဝ်းမႃးဢွၼ်ၵၼ်ၶူဝ်ႈထူဝ်ႇၽူႈၽိူၵ်ႇဢွၼ်တၢင်းၵွၼ်ႇၶႃႈၼေႃႈ။ ဢၼ်ၼႆႉၶႃႈတင်ႈၾႆး တင်ႈမေႃႈဝႆႉ မႃးၶူဝ်ႈထူဝ်ႇၽူႈၽိူၵ်ႇဢွၼ်တၢင်း။ တင်ႈမေႃႈၵေႃႈ သႂ်ႇၼမ်ႉမၼ်းၶႃႈၼႃႈ။ သႂ်ႇၼမ်ႉမၼ်းႁႂ်ႈထူမ်ႈထူမ်ႈ မွၵ်ႇထူဝ်ႇၽူႈၽိူၵ်ႇၼႆႉၶႃႈ။ မွၵ်ႇၵႃႈၼႆႉဢဝ်လႄႈ။ ဢဝ်မႃးၶူဝ်ႈထူဝ်ႇၽူႈၽိူၵ်ႇ။ ဢဝ်လႆႈ။ ၵမ်းၼႆႉ ၼမ်ႉမၼ်းလိူမ်ႈမႆႈမႃးၶႃႈ၊ ၼမ်ႉမၼ်းမႆႈမႃးၵေႃႈ ဢဝ်ထူဝ်ႇၽူႈၽိူၵ်ႇၼႆႉၶႃႈၼႃႈ ၶူဝ်ႈတင်းပုတ်းၼႆႉၶႃႈလႄႈ။ ဢၼ်ၼႆႉပဵၼ်ထူဝ်ႇၽူႈၽိူၵ်ႇ သူင်ႇၶိူင်ႈၼႆႉၶႃႈ။ ၶႃႈသိုဝ်ႉမႃးပဵၼ်သူင်ႇၶိူင်ႈ၊ ပေႃးဢမ်ႇသိုဝ်ႉဢၼ်သူင်ႇၶိူင်ႈ မၼ်းတေပဵၼ်ၵွၼ်ႈလီၶႃႈ။ ပေႃးမႃးၶူဝ်ႈၼႆႉ ၶႃႈသိုဝ်ႉမႃးပဵၼ်သူင်ႇၶိူင်ႈၼႆႉ ၶူဝ်ႈတင်းပုတ်းၼႆႉၼႃႈ။ ၶူဝ်ႈတင်းပုတ်းၼႆႉၼႃႈ ပေႃးထႆႇႁၢၵ်ႇလႄႈၼေႃႈ ၵေႃႈၵွၼ်ႈဢွၵ်ႇမႃး မႃးသွႆး ၵွၼ်ႈဢွၵ်ႇမႃးသွႆးပဵၼ်သဵၼ်ႈသဵၼ်ႈၼၼ်ႉၶႃႈၼႃႈ။ ပေႃးပဵၼ်သူင်ႇၶိူင်ႈၼႆႉ မၼ်းတေပဵၼ်ၸိူင်ႉၼႆၶႃႈ၊ မၼ်းတေယၢႆႈဢႃႈ။ ပေႃးမၼ်းတေသူင်ႇၶိူင်ႈ တေယၢႆႈယၢႆႈၼႃႈ။ ၼင်ႇၶႃႈ လိူင်လိူင်မႃး ၼင်ႇလိူင်လိူင် မွၵ်ႈၼႆႉ သွႆးလႆႈပဵၼ်ၵွပ်ႈပဵၼ်ၵွပ်ႈၼႆႉၵေႃႈ ႁဝ်းၵေႃႈမႃးသွႆး ၸိူင်ႉၼႆၶႃႈ။ ၵမ်းၵေႃႈ ႁဝ်းၵေႃႈသွႆးၶႃႈ။ ၵမ်းၼႆႉ ပေႃးယဝ်ႉၵေႃႈ မႃးသွႆးၼႆႉၶႃႈ၊ သွႆးၼႆႉၶႃႈၼႃႈ၊ သွႆး ႁဵတ်းၵိပ်ႇ ႁဵတ်းၵိပ်ႇၼႆႉၶႃႈ။ ၵမ်းၼႆႉ ပေႃးႁဝ်းသွႆးထူဝ်ႇၽူႈၽိူၵ်ႇ မိူၼ်ၼႆယဝ်ႉၵေႃႈ ႁဝ်းၶိုၼ်းမႃးတင်ႈၼမ်ႉမၼ်းဢဝ်ၶႃႈ။ ၼမ်ႉမၼ်းၼႆႉ ဢဝ်ၼမ်ႉမၼ်းဢၼ်ႁဝ်းၶူဝ်ႈထူဝ်ႇၽူႈၽိူၵ်ႇၵေႃႈလႆႈ၊ လႄႈၵေႃႈ ဢဝ်ဢွၵ်ႇႁႂ်ႈဢိတ်း ၼမ်ၼႃႇ။ ပေႃးသႂ်ႇၼမ်ႉမၼ်းမႆႈယဝ်ႉၵေႃႈ ဢဝ်မႃးၶူဝ်ႈၼမ်ႉမၼ်းႁွမ်လႄႈ ၼႆႉၶႃႈ၊ ၼမ်ႉမၼ်းႁွမ်ၼႆႉ မၢၵ်ႇၽိတ်ႉၼႆႉၶႃႈ၊ မႃးၶူဝ်ႈၼႆႉ တၢင်းႁႂ်ႈႁွမ်ၵၼ်ၼႃႇ။ ႁႂ်ႈႁွမ် ၶူဝ်ႈၼႆႉ တၢင်းႁႂ်ႈႁွမ်ၶႃႈ။ ပေႃးဢၢႆႁွမ်ဢွၵ်ႇမႃးဢိတ်းဢိတ်းယဝ်ႉၵေႃႈ သႂ်ႇ ၽၵ်းမီႇလႅင်လူင်း ၼႃႈၶႃႈ၊ ၽၵ်းမီႇလႅင်။ ႁဝ်းႁဵတ်းမိူဝ်ႈလႂ် ႁဝ်းသႂ်ႇမိင်ႉၼႃႇၼေႃႈ၊ ဢၼ်ၼႆႉ မႄးမႄးၼႃႇ ႁၢမ်ႈၵေႃႈ ၽၵ်းၽီႇလႅင်ၵေႃႈ လိူမ်ႈသုၵ်းၵေႃႈ လိူမ်ႈႁွမ်မႃး လိူမ်ႈဢၢႆႁွမ်ဢွၵ်ႇမႃးၵေႃႈ ႁဝ်းၵေႃႈသႂ်ႇဢၼ်ၼႆႉလူင်း သႂ်ႇၼိူဝ်ႉၶႃႈ။ ၼႆႉ ၼိူဝ်ႉၼႆႉပဵၼ်ၼိူဝ်ႉမူသၢမ်ၸၼ်ႉၶႃႈ မႃးသွႆးႁဵတ်းပွတ်းလဵၵ်ႉလဵၵ်ႉၶႃႈၼႃႇ။ သႂ်ႇလူင်း ၶူဝ်ႈၼိူဝ်ႉ မၼ်းၵေႃႈႁဵတ်းယၢပ်ႇဢေႇၼႃႇ မေႃႈဢမ်ႇပေႃးမၼ်ႈ။ ပေႃးၼိူဝ်ႉသုၵ်းၵေႃႈ ႁဝ်းၵေႃႈလူဝ်ႇဢဝ် ဢေႃႈၶႃႈ ၼိူဝ်ႉလိူမ်ႈသုၵ်းဝႃႈ ပေႃးၼိူဝ်ႉမူမူတ်း တုၵ်းတုၵ်းတပ်းတပ်းၼႆႉၼႃႇ မၼ်းတႅၵ်ႇဢဝ်ၵၼ်ၼႃႇ။ ပေႃးၼိူဝ်ႉမူၼႆႉ ပေႃးႁဝ်းၶူဝ်ႈ ပေႃးတေသုၵ်းၼႆ တႅၵ်ႇပုပ်ႉပုပ်ႉပပ်ႉပပ်ႉၼႆႉၼႃႇ။ ပေႃးတႅၵ်ႇၸိူင်ႉၼႆၵေႃႈ ႁဝ်းၵေႃႈဢဝ်ဢၼ်ၼႆႉသႂ်ႇ ထူဝ်ႇငွၵ်ႈၼႆႉသႂ်ႇ ထူဝ်ႇငွၵ်ႈသႂ်ႇ ထူဝ်ႇၼႆႉသႂ်ႇ မိူဝ်ႈလဵဝ်ၼႆႉလႄႈ ထူဝ်ႇငွၵ်ႈသႂ်ႇ ဢဝ်ၼမ်ႉမၼ်းႁွႆသႂ်ႇဢႃႈ ၼမ်ႉမၼ်းႁွႆသႂ်ႇ ၼမ်ႉမၼ်းႁွႆသႂ်ႇ ၼမ်ႉပႃသႂ်ႇၶႃႈ ၼႆႉ ၼမ်ႉပႃ ၼမ်ႉပႃသႂ်ႇ ၼမ်ႉပႃသႂ်ႇ လႄႈၵေႃႈ ရူဝ်ႇတီႇၶႃႈ ရူဝ်ႇတီႇ ၽူႈမၵ်ႉၸူႇရူတ်ႉၵေႃႈ သႂ်ႇၸူႇရူတ်ႉၶႃႈ ၼႆႉ ရူဝ်ႇတီႇၶႃႈ ရူဝ်ႇတီႇ ၵေႃႈ သႂ်ႇၵိူဝ်ဢိတ်းၼိုင်ႈၶႃႈ။ ၶႃႈၼႃႈ ၶူၼ်ႉ ၸိုၼ်ႈတႂ်ႈၸိုၼ်ႈၼိူဝ် မိူဝ်ႈႁဝ်းသႂ်ႇၶိူင်ႈဢၼ်ၼၼ်ႉ မၼ်းတွင်ႈၶွၼ်ႇၽႅင်း ၶွၼ်ႇၽႅင်းဢိတ်းၼိုင်ႈ ၼႃႈၶႃႈ ဢၢႆႁွမ်ၼႃႈၶႃႈ။ ၶီႈၾႆးၶႃႈၼႆႉ မၼ်းပဵၼ်ၶီႈၾႆး ၵေႃႈပဵၼ်ပႅပ်ႇမၼ်း ပဵၼ်ပႅပ်ႇဢၼ်ၼၼ်ႉ မေႃႈမၼ်းၼႃႇ ၼႃႈၶႃႈ ၼႃႈၶႃႈ။ ပေႃးထူဝ်ႇငွၵ်ႈလႅပ်ႈမွပ်ႈမႃးၵေႃႈ လႅပ်ႈႁဵဝ်ႇမႃးၵေႃႈ ႁဝ်းၵေႃႈဢဝ်ဢၼ်ၼႆႉ ႁဝ်းသႂ်ႇလူင်းၵမ်း သႂ်ႇဢိတ်းၼႆႉၶႃႈ။ ဢဝ်ထူဝ်ႇၶူႈၽိူၵ်ႇၼႆႉၶႃႈ တီႈႁဝ်းၶူဝ်ႈမိူဝ်ႈၵႆႈၼၼ်ႉ ဢၼ်ႁဝ်းမႃးသွႆးဝႆႉၼၼ်ႉ ဢဝ်သႂ်ႇလွႆးၼႆႉၶႃႈ။ ဢဝ်သႂ်ႇလွႆးၵေႃႈ ဢၼ်ၼႆႉ ၼိူဝ်ႉၼမ်ႉၵိရိယႃႇၼႆႉ သႂ်ႇၶဝ်ႈၼႂ်းထူဝ်ႇၶူႈၽိူၵ်ႇၼႆႉၶႃႈၼႃႈ။ ၼႆႉ ၶူၼ်ႉယၢပ်ႇဢီႈၼႃႇ သႂ်ႇၵေႃႉလဵဝ်ၼႃႇ ႁဵတ်းၵေႃႉလဵဝ် ၼႃႇၶႃႈ။ ထူဝ်ႇငွၵ်ႈၵေႃႈ လိူမ်ႈမွပ်ႈမႃးဢႃႈ။ ၼႆႉၼႃႇ ဢဝ်ဝႆႉႁႂ်ႈၵမ်း ၼႆႉၶႃႈ။ ၵမ်းၼႆႉၵေႃႈ ၼႆႉၼႃႇ ဝႆႉႁႂ်ႈၵမ်း။ ပေႃးႁဝ်းတေပူင်ၵေႃႈ ပေႃးႁဝ်းၸူမ် တင်ႈႁိုင်ၼႃႇလႃႈၵေႃႈ ဢမ်ႇလႆႈၶႃႈၼႃႇ။ မၼ်းပဵၼ်ထူဝ်ႇငွၵ်ႈၼႃႇ မၼ်းလၢၼ်ႈပဵၼ် မၼ်းဢမ်ႇဝၢၼ်။ ပေႃးတေပူင်ၵေႃႈ ႁဝ်းသႂ်ႇၼႆႉ သႂ်ႇမၢၵ်ႇၶိူဝ်သူမ်ႈလူင်း ပေႃးသႂ်ႇမၢၵ်ႇၶိူဝ်သူမ်ႈလူင်း မၢၵ်ႇၶိူဝ်သူမ်ႈၼႆႉ သႂ်ႇတီႈလင်ၵေႃႈလႆႈ သႂ်ႇၵမ်းလိုၼ်းသုတ်းၵေႃႈလႆႈ။ ၶူင်ၼၼ်ႉပႅတ်ႈ ၶူင်လၢၼ်ႈပႅတ်ႈ။ ၼႆႉၶႃႈ ၼႆႉၶႃႈ ဢၼ်ၼႆႉယဝ်ႉၶႃႈၼႃႇ။ ၼႆႉၶႃႈ ၵမ်းၼႆႉၵေႃႈ ႁဵတ်းယဝ်ႉလဵပ်ႈလွႆး လူဝ်ႇၵိၼ်ၵူၺ်းဢႃႈၶႃႈ။ ပဵၼ် တၢင်းၵိၼ်ၶွင်ပီႈၼွင်ႉတႆးၼိူဝ်ၶႃႈ။ တီႈတႄႉ ပီႈၼွင်ႉတႆးၼိူဝ်ၶဝ်ၵိၼ် လႆႈဝႃႈၵိၼ်ထုၵ်ႇၵူႈဝၼ်းၵူႈဝၼ်းၼႃႇ။ ပေႃးလႆႈယၢမ်ႈလႆႈယူႇၸွမ်းပီႈၼွင်ႉမိူင်းၼိူဝ်ၶဝ်လႆႈၵိၼ်ၼႆႉၼႃႇၶႃႈ။ ၼႆႉ ထူဝ်ႇငွၵ်ႈၶူဝ်ႈ သႂ်ႇလေႃးၼိူဝ်ႉမူ သႂ်ႇလေႃးထူဝ်ႇၽူးၽိူၵ်ႇၼႆၶႃႈၼႆႉၼႃႇ။ ၼႆႉၶႃႈ လႅပ်ႈဝၢၼ်ၼႃႇၶႃႈၼႃႇ။ ၶႃႈႁဵတ်းၼမ်ဢိတ်းမႃးၼႆႉ။